什么时候 什么时候 မိူဝ်ႈလႂ် 什么时候 时候 ပွင်ႇဝႃႈ ၶၢဝ်းယၢမ်းၶႃႈၼေႃႈ။ 什么 ၼႆႉသမ်ႉ ဢီႈသင် ၼႆၵေႃႈ 什么时候 ၼႆၵေႃႈ ပွင်ႇဝႃႈ မိူဝ်ႈလႂ်ၼၼ်ႉယဝ်ႉၶႃႈၼေႃႈ။ 再见 再见 ထူပ်းၵၼ်ထႅင်ႈ ဢၼ်ၼၼ်ႉၵေႃႈ မွၼ်းမွၼ်း ၸိူင်ႉၶႃႈၼေႃႈ။ ပေႃးဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တေၶၢတ်ႇၵၼ် ဢမ်ႇၸႂ်ႈ တေၽၢတ်ႇၵၼ်ၸိူင်ႉၼၼ်ၼႆ ႁဝ်းႁွင်ႉဝႃႈ 再见 ၼႆ ႁဝ်းဝႃႈၸိူင်ႉၼၼ်ၵၼ်ၶႃႈၼေႃႈ။ 再见 ၼႆ ၸင်ႇလႆႈထူပ်းၵၼ်ၼၼ်ႉၶႃႈၼေႃႈ။ Goodbye ၼၼ်ႉၶႃႈၼေႃႈ။ 祝你生日快乐 祝你生日快乐 ယွၼ်းသူး ႁႂ်ႈမႂ်းမီးတၢင်းသိူဝ်း ၼႂ်းဝၼ်းၵိူတ်ႇမႂ်းၼႃႈ ၼႆၶႃႈၼေႃႈ။ 祝你 ၼႆ 祝 ၼႆ ပွင်ႇယွၼ်းသူးၶႃႈၼေႃႈ။ 祝你 ၼႆၵေႃႈ ယွၼ်းသူးပၼ်မႂ်း ၼႆၶႃႈၼေႃႈ။ 生日 生日 ၼႆ ပွင်ႇဝႃႈ ဝၼ်းၵိူတ်ႇၶႃႈၼေႃႈ။ 快乐 ၼႆသမ်ႉ ပွင်ႇဝႃႈ မီးတၢင်းသိူဝ်း။ 祝你生日快乐 ၼႆၵေႃႈ ယွၼ်းသူး ႁႂ်ႈမႂ်းမီးတၢင်းသိူဝ်း ၼႂ်းဝၼ်းၵိူတ်ႇမႂ်းၼႃႈ ၼႆၸိူင်ႉၼၼ်ၶႃႈၼေႃႈ။ 等一下 等一下 ပႂ်ႉၵမ်းၼိုင်ႈၶႃႈၼေႃႈ။ 等 ပွင်ႇဝႃႈ ပႂ်ႉ 一下 ၼႆၵေႃႈ ၵမ်းၼိုင်ႈ ၸိူင်ႉၼၼ်ၶႃႈၼေႃႈ။ 等一下 ပႂ်ႉၵမ်းၼိုင်ႈ။ မိူၼ်ၸိူင်ႉၼင်ႇဝႃႈ ပႂ်ႉၵေႃႈၵမ်းၼိုင်ႈၼႆၵေႃႈ 等我一下 ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ 你重多少 你重多少 ၼမ်ႉၼၵ်းမႂ်းမီးၵႃႈႁိုဝ်။ 你 မႂ်း 重 ၼႆ ၼၵ်းၶႃႈၼေႃႈ။ 多少 ၼႆ ၵႃႈႁိုဝ်။ 你重多少 ၼႆၵေႃႈ ပွင်ႇဝႃႈ မႂ်းၼၵ်းမီးၵႃႈႁိုဝ် ၼႆၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ၵႂၢမ်းသိုဝ်ႈမၼ်းၼႆႉ တေဝႃႈၸိူင်ႉၼၼ်ယူႇ။ ၵူၺ်းၵႃႈ ၵႂၢမ်းလွႆမၼ်းၼႆႉ မၼ်းလႆႈဝႃႈ ၼမ်ႉၼၵ်းမႂ်းမီးၵႃႈႁိုဝ် ၸိူင်ႉၼၼ်ၶႃႈၼေႃႈ။ ၵႂၢမ်းတႆးႁဝ်း ပေႃးၶႂ်ႈလၢတ်ႈၵႂၢမ်းၶႄႇၼႆ ႁဝ်းတေလႆႈလၢတ်ႈၸိူဝ်းၶေႃႈၼႆႉၶႃႈၼေႃႈ။ သင်ႁဝ်းၶႂ်ႈလၢတ်ႈၵႂၢမ်းၶႄႇဝႃႈ ၼမ်ႉၼၵ်းမႂ်းမီးၵႃႈႁိုဝ် ၼႆၶႃႈၼေႃႈ။ 你去过中国了吗？ 你去过中国了吗？ မႂ်းယၢမ်ႈၵႂႃႇမိူင်းၶႄႇယဝ်ႉႁႃႉ ၼႆၶႃႈၼေႃႈ။ 你 မႂ်း 去过 ပွင်ႇဝႃႈ ယၢမ်ႈၵႂႃႇၶႃႈၼေႃႈ။ 中国 ပွင်ႇမိူင်းၶႄႇ 了吗 ၼႆၵေႃႈ ယဝ်ႉႁႃႉ ၸိူင်ႉၼၼ်ၶႃႈၼေႃႈ။ 去过 ယၢမ်ႈၵႂႃႇၶႃႈၼေႃႈ။ 过 ၼႆ ပွင်ႇဝႃႈ ယၢမ်ႈၶႃႈၼေႃႈ။ 吃过 ၼႆၵေႃႈ ယၢမ်ႈၵိၼ်ၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ။ 泰语难吗？ 泰语难吗？ ၵႂၢမ်းထႆး ၸွင်ႇယၢပ်ႇႁိုဝ်။ 泰语 ပွင်ႇဝႃႈ ၵႂၢမ်းထႆးၶႃႈၼေႃႈ။ 难吗 ၼႆၵေႃႈ ယၢပ်ႇယူႇႁႃႉ။ 难 ၼႆ ပွင်ႇဝႃႈ ယၢပ်ႇၶႃႈၼေႃႈ။ 泰语 ပွင်ႇဝႃႈ ၵႂၢမ်းထႆး။ မိူၼ်ၸိူင်ႉၼင်ႇဝႃႈ ၵႂၢမ်းၶႄႇၼႆၵေႃႈ 汉语 ၼႆၶႃႈၼေႃႈ။ 汉语 ပွင်ႇဝႃႈ ၵႂၢမ်းၶႄႇၶႃႈၼေႃႈ။ ၵမ်းၼႆႉ 你干什么？ 你干什么？ မႂ်းႁဵတ်းသင်။ 你 မႂ်း 干 ႁဵတ်းၶႃႈၼေႃႈ။ 什么 ၼႆ ပွင်ႇဢီႈသင်။ 你干什么 ၼႆၵေႃႈ ပွင်ႇဝႃႈ မႂ်းႁဵတ်းသင် ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈၼေႃႈ။ 干 ၼႆ ပွင်ႇဝႃႈ ႁဵတ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ႁဵတ်းၵွၼ်ႇလႄႈၶႃႈၼေႃႈ။